မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ၽူႈယႂ်ႇၵူၼ်းလူင်ၶႄႇ မႃးတီႈဝဵင်းမျႃႉဝတီႇၼႆၶႃႈ။ ဢေႃႈ မိူဝ်ႈၼႆႉၶႃႈၼႃႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းထႆး ၶဵင်ႈၶႅင်ၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းႁႅင်းၼႆၶႃႈ။ ဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၵမ်းလဵဝ်ၼႆၶႃႈ။ ၽူႈယႂ်ႇၵူၼ်းလူင်ၶႄႇ မႃးတီႈဝဵင်းမျႃႉဝတီႇၶႃႈ။ မိူဝ်ႈၼႆႉၵမ်းလဵဝ်ဢေႃႈ ဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈ လဵဝ်ၸုင်းဢီႇ ပဵၼ်ၽူႈၸွႆႈၽွင်းလူင်ၾၢႆႇလွင်ႈမၼ်ႈၵိုမ်းၼိမ်သဝ်းၶႄႇ လႄႈတင်းၸုမ်းၸိူဝ်းၶႃႈဢွၵ်ႇၶၢဝ်းတၢင်း မႃးတီႈဝဵင်းမျႃႉဝတီႇ ပိူဝ်ႈတႃႇတေဢုပ်ႇဢူဝ်းၵၼ်ၼေႃႈ။ ဢၼ်ပၢင်ဢုပ်ႇဢူဝ်းၼႆႉၵေႃႈ တေမီးထႆး ၶႄႇ မျၢၼ်ႇမႃႇၼႆၶႃႈဢေႃႈ။ ပိူဝ်ႈတႃႇတေသၢၼ်ၶတ်းလွင်ႈယွၵ်ႇလႅၼ်တၢင်းဢွၼ်ႊလၢႆႊ ဢမ်ႇၼၼ် တီႈႁွင်ႉဝႃႈ သၢႆႇပႃႇ လွင်ႈသၵႅမ်ႇမႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ ႁၢင်ႈႁႅၼ်းပိူဝ်ႈတႃႇတေဢဝ်ၵူၼ်းၶႄႇ တီႈဢၼ်ၵဵဝ်ႇၶွင်ႈၸွမ်း လွင်ႈယွၵ်ႇလႅၼ်တၢင်းဢွၼ်ႊလၢႆႊ ဢမ်ႇၼၼ် တီႈႁွင်ႉဝႃႈ ၸႃႇၽႅၼ်ႉ ဢၼ်ဝႃႈၼၼ်ႉ ပွၵ်ႈၶိုၼ်းမိူင်းၶႄႇၼႆၶႃႈဢေႃႈ။ ၶိူဝ်းမိၼ်ၼႆႉ တေဢွၵ်ႇမိူဝ်ႈၽုၵ်ႈၼႆဝႃႈ ဝၼ်းထီႉ 16 လိူၼ်ထူၼ်ႈ 12 ၼႆႉၶႃႈ။ တင်းသဵင်ႈတင်းမူတ်း တေမီးၵူၼ်းၶႄႇယူႇမွၵ်ႈ 2000 ၵေႃႉၼႆၶႃႈ။ လိူဝ်သေၼၼ်ႉၵေႃႈ တေမီးလွင်ႈႁၢင်ႈႁႅၼ်းဢဵၼ်ႁႅင်း ၽူႈမီးပုၼ်ႈၽွၼ်းၾၢႆႇၶႄႇ လႄႈတင်းၾၢႆႇထႆးၶႃႈၼေႃႈ ၵူတ်ႇထတ်းၸၢဝ်းၶႄႇ 225 ၵေႃႉၼႆၶႃႈၼေႃႈ တီႈဢၼ်ႁဵတ်းသၢင်ႈလွင်ႈဢမ်ႇၼိမ်သဝ်း မိူဝ်ႈၽွင်းတီႈဢၼ်မီးဝႆႉယူႇ ၺႃးၵုမ်းၶင်ဝႆႉယူႇၼၼ်ႉ လႄႈၸိူဝ်းၼႆႉၼႆၶႃႈၼေႃႈ။ ဢၼ်တီႈမိူဝ်ႈပူၼ်ႉမႃး တီႈမီးၶၢဝ်ႇဢေႃႈ ၶၢဝ်ႇဢၼ်ၼႆႉၵေႃႈ ပဵၼ်ၶၢဝ်ႇလိုၼ်းလင်ၼႃႇၵူၺ်းၼႃႇဝႃႈ ၶႃႈဢမ်ႇလႆႈမႃးပိုၼ်ၽႄႈပၼ်ပီႈၼွင်ႉၶႃႈ။ မိူဝ်ႈပူၼ်ႉမႃးၼၼ်ႉၼႆႉ မၼ်းမီးဢၼ်ၵူၼ်းၶႄႇၶဝ် တီႈဢၼ်ထုၵ်ႇၺႃးၵုမ်းၶင်ဝႆႉ ယဝ်ႉၵေႃႈ ၶဝ်သမ်ႉမီးလွင်ႈႁဵတ်းသၢင်ႈဢမ်ႇၼိမ်သဝ်း လွင်ႈဢွၼ်ႇဢၢၼ်ႇမေႃးမႄး တီႈၼႂ်းတၢၵ်ႇ တီႈၸႄႈတွၼ်ႈတၢၵ်ႇၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၸွမ်းၵႂၢင်းၶိူဝ်းမိၼ်လႄႈၸိူဝ်းၼႆႉၼႆႉ ပိူၼ်ႈၶဵင်ႈၶႅင်ထတ်းႁႅင်းယဝ်ႉၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်မီးလွင်ႈမႆႈဢူၵ်းမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ပေႃးယဝ်ႉၵေႃႈ မီးၽူႈလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈ လၢႆလၢႆလွင်ႈ ဢၼ်ပိူၼ်ႈၶူၼ်ႉၶႂႃႉလဵပ်ႈႁဵၼ်းၼႆႉ ၶဝ်ၵေႃႈလႆႈဢွၵ်ႇမႃးလၢတ်ႈတၢင်းသိုဝ်ႇတူင်ႇၵူၼ်း လၢႆလၢႆတီႈလၢႆလၢႆတၢင်း ဝႃႈ မၼ်းၸၢင်ႈမီးၵူၼ်းၼွၵ်ႈမိူင်း တီႈဢၼ်ပဵၼ် ၵူၼ်းသိုၵ်းၵိၼ်ၸၢင်ႈၼၼ်ႉၶႃႈၼႃႇ မိၼ်ၶဝ်ႈတီႈၼႂ်းမိူင်းထႆး ပိူဝ်ႈတႃႇတေမႃးၸွႆႈၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ မၼ်းၸၢင်ႈပဵၼ်ၽေးတေႃႇၼႂ်းမိူင်း ႁဵတ်းၸိူင်ႉၼၼ်ၼႆသေလႄႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼႆႉ မၼ်းၵေႃႈသမ်ႉမီးၶိူဝ်းမိၼ် မိၼ်ၶဝ်ႈမိၼ်ဢွၵ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းၸၢင်ႈမီးၵူၼ်းၼွၵ်ႈမိူင်းၶဝ် ဢဝ်တိုဝ်ႉတၢင်း ၾရီးဝီႇသႃႇသေၵေႃႈ ၶဝ်ႈမႃးတီႈၼႂ်းမိူင်းထႆး ပိူဝ်ႈတႃႇတေႁဵတ်းသၢင်ႈလွင်ႈဢမ်ႇၼိမ်သဝ်း လႄႈ လွင်ႈဢၼ်ၸၢင်ႈပဵၼ်ၽေးတေႃႇလွင်ႈမၼ်ႈၵိုမ်း တီႈၼႂ်းမိူင်းထႆး ပိူဝ်ႈတႃႇတေၸွႆႈထႅမ်ၶႅမ်ႇပူဝ်းတီးယႃး ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်းၵၼ်သေၵေႃႈ မီးၶေႃႈပူင်ဢွၵ်ႇမႃးၼေႃႈဝႃႈ ႁႂ်ႈၶဵင်ႈၶႅင်ထတ်းတီႈၵႂၢင်းၶိူဝ်းမိၼ်လၢႆလၢႆတီႈ ဢၼ်ဢထိၵမၼ်းတႄႉၵေႃႈ တေပဵၼ်ႁႃႈတီႈၶႃႈ မိူၼ်ၸိူင်ႉၼင်ႇတီႈ သုဝၼ်ႇၼၽုမ်းၼေႃႈ တွၼ်ႈမိူင်း ၵဵင်းမႂ်ႇ ၽူးၵဵတ်ႉ ႁၢတ်ႇယႂ်ႇ ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈတေၶဵင်ႈၶႅင်ထတ်းယဝ်ႉၼၼ်ႉၶႃႈၼႃႇၼေႃႈ ဝႃႈ ၵူၼ်းၶဝ်ႈမိူင်းၵေႃႉၼႆႉၼႆႉ ၸွင်ႇလီမႆႈဢူၵ်းမႆႈၸႂ်ႁႃႉ ၸွင်ႇတေၸၢင်ႈပဵၼ်ၽေး ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉမၢင်ၸိူဝ်းၼႆႉၵေႃႈ မိူၼ်ၼင်ႇဝႃႈ ၶဝ်ႈမႃးဢဝ်ဝီႇသႃႇ ဢဝ်ၾရီးဝီႇသႃႇသေၵေႃႈ ၶဝ်ႈမႃး ဢမ်ႇၼၼ်ၵေႃႈ ၶဝ်ႈမႃးလူၺ်ႈလွၵ်းလၢႆး တၢင်းသဵၼ်ႈတၢင်းသၽႃႇဝ ႁဵတ်းၼႆၵေႃႈ ၶဝ်ႈၸွႆႈထႅမ်ပၼ်ၶႅမ်ႇပူဝ်းတီးယႃး ဢမ်ႇၼၼ်ၵေႃႈ ၶဝ်ႈပဵၼ်သၢႆလပ်ႉ ဢမ်ႇၼၼ်ၵေႃႈ ႁဵတ်းသၢင်ႈလွင်ႈတၢင်ႇၸိူဝ်ႉတၢင်ႇပိူင် လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈၼႃႇ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆႉၶႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်တီႈတေဢွၵ်ႇတႃႈဢွၵ်ႇတၢင်းၶႃႈၼေႃႈ ဢွၵ်ႇၶၢဝ်းတၢင်းၵႂႃႇတႂ်ႈၵႂႃႇၼိူဝ် လႄႈၸိူဝ်းၼႆႉၵေႃႈ ဢဝ်ဝတ်းဢဝ်ဝႂ် ၵိုၵ်းတူဝ် ၸပ်းတူဝ်ၵႂႃႇၸွမ်း တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ပေႃးဝႃႈပိူၼ်ႈယွၼ်းတူၺ်းၼႆၵေႃႈ တေၸၢင်ႈဢဝ်ၼႄပိူၼ်ႈလႆႈ ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းသွင်တွၼ်ႈၼႆႉၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉၵၼ်မႃးလႆႈဢေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမၼ်းပႃးၵတ်းၶႃႈႁိုဝ်ၼႆၶႃႈၼႃႇ။ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်တႄႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇၼေႃႈ။ ၵူၺ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈလိုဝ်ႈဝႆႉဝၼ်းၼိုင်ႈၼႆၶႃႈၼေႃႈ။ ပေႃးထႅင်ႈဝၼ်းၼိုင်ႈမႃးၵေႃႈ ၸင်ႇၶိုၼ်းမႃးဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ၸဝ်ႈႁဝ်းၶႃႈတႅမ်ႈမႃး တူၼ်ႈၵူၺ်ႈၼႂ်းထိူၼ်ႇၵူၺ်း ႁၼ်ပိူၼ်ႈၵိၼ် ၵူၺ်ႈၼႂ်းဝၢၼ်ႈ ဢမ်ႇပႆႇႁၼ်ၽႂ်ၵိၼ်ၵႄႈၼႆၼေႃႈ။ ဢေႃႈၶႃႈ ဢေႃႈ ဢၼ်ၼႆႉၶႃႈ တေယွၼ်းႁႃၶေႃႈမုၼ်းဢိတ်းၼိုင်ႈၶႃႈၼေႃႈ။ ဢေႃႈ ၶဝ်လၢတ်ႈဝႃႈ ၵူၺ်ႈဢၼ်တေၵိၼ်လႆႈၼႆႉၶႃႈၼႃႇ မၼ်းတေမီးၵူၺ်ႈရၶႅင်ႇၼႆၶႃႈ တၢင်းတႆးႁဝ်းႁွင်ႉၼၼ်ႉ ၵူၺ်ႈရၶႅင်ႇၼႆႉၵိၼ်လႆႈၼႆၶႃႈဝႃႈ။ ထႆးၶဝ်တေႁွင်ႉဝႃႈ กล้วยน้ำว้า ၼႆၶႃႈၼေႃႈ။ တႆးႁဝ်းတေႁွင်ႉ ၵူၺ်ႈရၶႅင်ႇၶႃႈၼႃႇ ဢၼ်ပိူၼ်ႈၵႆႉၵိၼ်ၵၼ်ၼၼ်ႉၶႃႈ။ ၵူၺ်ႈဢၼ်ၼႆႉၼႆႉ ၵိၼ်လႆႈယူႇၼႆၶႃႈ ယွၼ်ႉပိူဝ်ႈဝႃႈ မၼ်းဢူၼ်ႈလီ ယဝ်ႉၵေႃႈ ဢရသႃႇမၼ်းၵေႃႈဝၢၼ် ႁေၵေႃႈၵိၼ်ငၢႆႈၼႆၶႃႈဝႃႈၼႃႇ။ ဢေႃႈ ဢၼ်တီႈၶႃႈႁူႉၸၵ်းတႄႉၵေႃႈ ၵူၺ်ႈၼႆႉ ၵူၺ်ႈရၶႅင်ႇၼႆႉၶႃႈၼႃႇ ၶဝ်ဝႃႈထႅင်ႈၶႃႈၼေႃႈဝႃႈ ၵူၺ်ႈရၶႅင်ႇၼႆႉ ပဵၼ်ၵူၺ်ႈတီႈဢၼ်ပိူၼ်ႈလႄႉၵၼ်ဢဝ်မႃးၵိၼ်ၼမ်တီႈသုတ်းၶႃႈဝႃႈ ယုၵ်ႉၵူၺ်ႈမၼ်းၼႆႉၶႃႈၼႃႇ။ ဢေႃႈ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈ ယိၼ်းလီၸူမ်းတီႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢူဝ်းႁူဝ်း မီးၵူၼ်းတွၼ်ႈႁူဝ်ၸႂ်မႃး ၵူၼ်းၶီႇၶိူင်ႈမိၼ်တႄႉ လႆႈဝႃႈၵၢမ်ႇလီတႄႉၼေႃႈ။ မႅၼ်ႈယဝ်ႉၶႃႈ ၵၢမ်ႇလီတႄႉ။ ဢူဝ်း ၶႃႈႁဝ်းၸၢႆးမွၵ်ႇႁွမ် ဢၢၼ်ႇၶၢဝ်ႇဢၼ်ၼၼ်ႉယဝ်ႉ ၶႃႈၵေႃႈတူၵ်းၸႂ်ၼႃႇၶႃႈၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းလေႃႇ ၶိူင်ႈၸၢၵ်ႈမၼ်းမီးလွင်ႈၶွင်ႉၶမ် လုတ်ႈတူၵ်းတူၵ်းတၵ်းတၵ်းၼႆ ၵူၼ်းၼႆႉ မီးလႅၼ်ႈတေႁၢင်ႈ မၼ်းၵေႃႈဢမ်ႇၸႂ်ႈငၢႆႈလူး ဢမ်ႇၸႂ်ႈႁႃႉ။ ယဝ်ႉၵေႃႈ ႁႂ်ႈမၼ်းယူႇၼိူဝ်ၾႃႉပုၼ်ႉၼႆၼႆႉ ပေႃးလၢတ်ႈၼမ်ၵေႃႈ ဢမ်ႇပေႃးလီၼေႃႈ။ ၵမ်းဝႃႈ ၵူဝ်ၵူၼ်းမၢင်ၵေႃႉ ၵူဝ်ၶိူင်ႈမိၼ်ၵွၼ်ႇၼႆၼေႃႈ။ ၵူၺ်းၼႃႇဝႃႈ ဢမ်ႇလူဝ်ႇၵူဝ်ၶႃႈ တင်းပိူၼ်ႈတင်းႁဝ်း မၢင်ၵေႃႉၼႆႉ ၵူဝ်ၼႃႇ ၵူဝ်ထိုင်ၶၼ်ႈတီႈဝႃႈ ပေႃးဢမ်ႇလမ်ႇလွင်ႈၼႃႇၼႆ ဢမ်ႇၵႂႃႇၵူၺ်း ဢမ်ႇပေႃးဢွၵ်ႇၶဝ်ႈတၢင်းၼႆၼႃႇ။ မႃးထႅင်ႈၶႃႈ ဢူးဢူးၼႆၼေႃႈ တႅမ်ႈမႃး လီၵူၺ်ႈလႄႈ ယုၵ်ႉၵူၺ်ႈ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၶႃႈ။ မိူဝ်ႈတိုၵ်ႉယူႇၼႂ်းမၼ်း ပိူၼ်ႈႁွင်ႉဝႃႈ ယုၵ်ႉၵူၺ်ႈ၊ ပေႃးမၼ်းဢွၵ်ႇပူၼ်ႉဢိတ်းဢိတ်းယဝ်ႉ ပိူၼ်ႈႁွင်ႉဝႃႈ လီၵူၺ်ႈ။ ဢေႃႈ ဝႃႈၼၼ်ၶႃႈ။ တေလႆႈဝႃႈႁိုဝ်ၼႆ ၵေႃႈငၢႆႈငၢႆႈၵေႃႈ ဢၼ်ၵူၺ်ႈဢၼ်တၢင်းၼႂ်းမၼ်းၼၼ်ႉၼေႃႈၶႃႈ တီႈမၼ်းၼုမ်ႇၼုမ်ႇၼၼ်ႉၶႃႈၼႃႇ။ ဢေႃႈ တီႈမၼ်းၼုမ်ႇၼုမ်ႇၼၼ်ႉၼႆ ႁဝ်းၶႃႈၼႆႉၵေႃႈ ဢဝ်မႃးၵိၼ်လႆႈၼႆၶႃႈၼေႃႈ။ ၵူၺ်ႈတီႈမၼ်းတိုၵ်ႉဢွၵ်ႇမႃးယဝ်ႉၵေႃႈ တီႈမၼ်းဢမ်ႇပႆႇလႆႈဢွၵ်ႇႁိူဝ်း ပႆႇဢွၵ်ႇမၢၵ်ႇၼၼ်ႉၼႃႇၶႃႈ။ ဢေႃႈ ယွၼ်ႉၼမ်ၶႃႈ တီႈဢၼ်ပိူၼ်ႈဢဝ်မႃးၵိၼ်ၼႆၶႃႈၼႃႇ။ ယူႇမိူင်းလႂ်ၵေႃႈ ယူႇၸွမ်းပၵ်းပိူင်ပိူၼ်ႈၼၼ်ႉ လီလိူဝ်သေပိူၼ်ႈယဝ်ႉၼႆ ၸႂ်ႈၶႃႈဢေႃႈ။ ယူႇၸွမ်းပၵ်းၸွမ်းပိူင်ၼႆႉ လီၼႃႇၶႃႈ။ ပေႃးဝႃႈႁဝ်းၶႃႈႁဵတ်းၽိတ်းၼႆ တူဝ်ၸဝ်ႈၵဝ်ႇႁဝ်းၶႃႈၵူၺ်း တေၺႃးဢမ်ႇၸိုဝ်ႈၼႆၶႃႈၼေႃႈ။ ပႃၼဝ်ႈတူဝ်ၼိုင်ႈ မၼ်းၼဝ်ႈတၢင်းသႃႇၼႆ ဢၼ်ၼႆႉပဵၼ်တႄႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶႃႈႁဝ်းမႃးယူႇတၢင်းၼႆႉၼႆ ဢလူဝ်း မၼ်းလႆႈတွၼ်ႈသွၼ်လီၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၼၼ်ႉ ဢၼ်မီးၵူၼ်းၸၢႆးဢႃႇၾၵႃႇၼိသတၢၼ်ႇၵေႃႉၼိုင်ႈ ၵႂႃႇယိုဝ်းၾၢႆႁူမ်ႇလူမ်ႈ တီႈႁိမ်းႁိူၼ်းႁေႃၶၢဝ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းဢၼ်လုၵ်ႉမႃးတီႈ 19 မိူင်းၼႆႉ ဢၼ်ယိုၼ်ႈတၢင်ႇဝတ်းတၢင်ႇဝႆ ၵူႈသမ်ႇသႅၼ်းပိူင်ၼႆႉ ပိူၼ်ႈၵိုတ်းဝႆႉမူတ်းဢႃႈ မိူဝ်ႈလဵဝ်ၼႆႉၼႃႇ။ ဢေႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇမီးၶေႃႈပိုၼ်ၽၢဝ်ႇၸိူင်ႉႁိုဝ်ဢွၵ်ႇမႃးထႅင်ႈႁႂ်ႈၼႄၼႄ။ ၼၼ်ႉၼႃႇ ၵေႃႉလဵဝ်ၵူၺ်းၼႃႇ တိူဝ်ႉၵူၼ်းမိူင်းၶဝ်ၵူၺ်းဢမ်ႇၵႃးၼႆ ၵူၼ်း 19 မိူင်းၼႆႉ တိူဝ်ႉပႃးၸွမ်း။ မႃးထႅင်ႈၶႃႈ Good morning ဝႃႈ ပီႈၸၢႆးမွၵ်ႇႁွမ် ဢေႃႈၶႃႈ Good morning ၶႃႈ မႂ်ႇသုင်ၵၢင်ၼႂ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႇ တွင်ႈတၵ်ႉၵၼ်မႃးလႆႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ ဢဝ်မိူဝ်ႈၼႆႉလႆႈဢုပ်ႇၼမ်ဢိတ်းၼိုင်ႈၼႆၶႃႈၼႃႇ ဢုပ်ႇသွင်ၶလိပ်ႉယဝ်ႉၼႆၶႃႈ။ ယူႇၼမ်ႉၸၢင်သေ ထွမ်ႇယူႇၵူႈၶၢဝ်းၶႃႈ ဢေႃႈၶႃႈ။ ပီႈၼွင်ႉၼမ်ႉၸၢင်ၼေႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးယုၼ်ႉ ၸိင်ႇယုၼ်ႉၼေႃႈ ယူႇတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း ထွမ်ႇယူႇၶႃႈ ဢေႃႈၶႃႈ။ ပီႈၼွင်ႉတၢင်ႉယၢၼ်းၶႃႈၼေႃႈ ဢူဝ်း ပီႈၼွင်ႉမိူင်းသၢတ်ႇၵေႃႈမီးၼႆၼေႃႈ ယိၼ်းၸူမ်းတႄႉၶႃႈ တီႈဢၼ်ၸွႆႈလၢတ်ႈမႃးၼႃႇ။ မႃးထႅင်ႈၶႃႈ ၶႃႈႁဝ်းတႄႉၵေႃႈ ၸိူၵ်ႈၵိၼ်ၼႃႇၶႃႈ ဝွၼ်ႇဢႅပ်ႇဝွၼ်ႇလၢမ် လီႇဝွၼ်ႇဢႅပ်ႇၵေႃႈဝၢၼ်ၼႃႇ ၸႂ်ႈယဝ်ႉ ဢူဝ်း ၽၵ်းတႆးႁဝ်းၼႆႉ ဝၢၼ်ၼႃႇၶႃႈၼႃႇ။ ၶႃႈၸၢႆးမွၵ်ႇႁွမ်ၼႆႉ ပၼ်ႁႅင်းၼႃႇၶႃႈ ၵူၼ်း ဢၼ်တီႈၽၵ်းတႆးၼႆႉ မၼ်းမီးၸဵမ်မီးၸွတ်ႇၼႃႇၶႃႈ။ ဢၼ်ပေႃးပဵၼ်လႆႈၼႆႉ ၶႃႈၵေႃႈဢမ်ႇမၼ်ႈၸႂ်ၼႃႇ ဝႃႈၸွင်ႇပႃးမီးၽႂ်ႁဵတ်းဢႃႈ မိူၼ်ၸိူင်ႉဝႃႈ ႁဵတ်းဝႆႉပပ်ႉ ၵဵဝ်ႇၵပ်းလူၺ်ႈလွင်ႈၽၵ်းတႆးႁႂ်ႈၼႆ တင်းမူတ်းဢႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ဢမ်ႇၸႂ်ႈၶႃႈ ပၢၼ်လုၵ်ႈလၢၼ်လိၼ်မိူဝ်းၼႃႈၼႆႉ ၵူဝ်ဢမ်ႇႁူႉၸၵ်းပႅတ်ႈႁႂ်ႈၼႆၼေႃႈ။ တူၺ်းငဝ်းလၢႆးမိူဝ်ႈလဵဝ် လႅပ်ႈတေပဵၼ်မႃးတႄႉယူႇၼႆၶႃႈဝႃႈ ၼွင်ႉၶမ်းသႃႁဝ်းတႅမ်ႈမႃးတီႈၼႆႈ။ ၼၼ်ႉယဝ်ႉ ၽေးသၽႃႇဝၵေႃႈ ႁႅင်းၼႃႇၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။